ပၸ်ၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သင်ႇၶူး ပထမယႃႇ မတ်ႉယမ် ၸဝ်ႈသြႃႇလူင် ၶွင်မူႇၶမ်းမႆႈ ၶိုၼ်းသမ်ႉ ၸဝ်ႈသင်ႇၶႃႇ ဢလူင်းတင်းမိူင်းမႆႈၵေႃႈ မတ်ႉယမ်သေ ၶိုၼ်းသမ်ႉ ၼၵေႃး ပုတ်ႉထၵႃႇ မေႇတၵႃႇၶဝ် သူၸဝ်ႈတင်းလူင်တင်းမိူင်းမႆႈၵေႃႈ ဝူၺ်ႇပၼ်မဵတ်ႉတႃႇသေ တြႃးၶမ်းတူဝ်ၸဝ်ႈ ၼႂ်းတင်းမိူင်းၵေႃႈ ဢၼ်ၼႆႉ ထွမ်ႇၵၼ် မၼ်းၼႆႉ ပုတ်ႉထၵႃႇတူဝ် သိင်ႇဢၼိၸ်ႉၸ ၶၼ်ႇထႃႇၵမ်ႇတြႃးၵၼ်ၼႆႉ ဝၼ်းမၼ်းၼႆႉၼႆႉ ဝၼ်းႁဝ်း ငၢႆးသီႇၵႃႈလႃႈ ႁဝ်းၶဝ်ႈၸႂ်ၵႃႈလႃႈ ဝၼ်းလႃႈ ဢၼ်တုၵ်ႉၶလူင်း တုၵ်ႉယၢၵ်ႈလူင်း ၶီလူင်း ၶုမ်လူင်း ႁၢင်ႈၸႃႉၸဝ်ႈပိၺ်ႇၺႃႇသီႇၶဝ်ၵႂႃႇ ဝၼ်းမၼ်းၼႆႉၵႃႈလႃႈ ဝၼ်းၼၼ်ႉၼႃႇ ၼီလူင်း ဝၼ်းပဵဝ်လူင်း ငၢႆးသီႇၶဝ်ၶဝ်ႈၸႂ် ၵွပ်ႈပိူဝ်ႈၵႃႈၼႆဝႃႈၵႃႈ ဝၼ်းမၼ်းၼႆႉ ၵူဝ်လႄႈၶဝ်ၵႆႉ မဝ်းတွင်ႉၼႆႉၼေႃႈ တူဝ်ၵႃႇယၼႆႉ ဢၼ်မၼ်းမၼ်းမီးတဵမ်ၼမ် ဝၼ်းၼိုင်ႈၵႄႈႁဝ်းမႆႈ တၽႃႇၵႃႈၼမ် ငၢႆးသီႇ ၵူဝ်လႄႈၶဝ်ၵႆႉ မဝ်းတွင်ႉ ဝၼ်းမၼ်းၼႆႉၼႆႉ ၶဝ်မႆႈၵေႃႈ ၽုတ်ႉထ ထမ်ႇမတြႃးၼႆႉ ၽုတ်ႉထၼမ်ဝႃႈ ၵွပ်ႈပိူဝ်ႈၼႆသေ ဝၼ်းမၼ်းၼႆႉၼႆႉ ဢၼ်ၼႃႈ ဢၼ်ၼႆႉ ၶီႈမုၵ်ႉၶုမ်သေ ႁဝ်းၽြႃးၸဝ်ႈမႆႈ ဢၼ်သင်ဝႆႉၼႆဝႃႈၼႆႉ ဢမ်ႇဢူဝ်း ပၼ်ႇၸၶၼ်ႇထႃႇၼႆႉ တူဝ်ႁၢင်ႈၵႃႇယၼႆႉၼေႃႈ ဢၼ်တင်းႁဝ်းလႃႈၵႃႈမိူဝ်းၵေႃႈ တူဝ်သူၼႆႉ မၼ်းၸႂ်ႈၼေႃႈ ဝၼ်းၼိုင်ႈၼႆႉလႃႈ ႁဝ်းမႆႈတုၵ်ႉၽွတ်ႈၵႃႈ ထၢတ်ႈသီႇပိူင်ဢၼ်ၼႆႉ ပထဝီထႃႇတု ဢႃႇပေႃးထႃႇတု ဝႃႇယေႃးထႃႇတု တေႇၸေႃးထႃႇတု ဢူဝ်း ထၢတ်ႈဢၼ်ၼႆႉ ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ထၢတ်ႈလိၼ် ဢၼ်ၼႆႉၶဝ် တင်းၵႃႇယႁဝ်းၼႆႉငႆႈ ၵႃႇယႁဝ်းၼႆႉငႆႈ တင်းထၢတ်ႈသီႇပိူင်ၼႆႉ ႁင်းပဵၼ်ၵႃႇယသူၼႆႉ ၵႃႇယၼႆႉ ဢၼိၸ်ႉၸၼေႃႈ ငၢႆးသီႇ ႁဝ်းဝႃႈႁူႉဝႃႈတွင်း ၵွပ်ႈပိူဝ်ႈၼႆသေ သဗ္ဗေ သင်္ခါရာ အနိစ္စတေ ယဒါ ပညာယ ပဿတိ အထ နိဗ္ဗိဒတိ ဒုက္ခေ ဧသ မဂ္ဂေႃး ဝိသုဒ္ဓိယ။ သဗ္ဗေ သင်္ခါရာ ဒုက္ခတေ ယဒါ ပညာယ ပဿတိ အထ နိဗ္ဗိဒတိ ဒုက္ခေ ဧသ မဂ္ဂေႃး ဝိသုဒ္ဓိယ။ သဗ္ဗေ သင်္ခါရာ အနတ္တတေ ယဒါ ပညာယ ပဿတိ အထ နိဗ္ဗိဒတိ ဒုက္ခေ ဧသ မဂ္ဂေႃး ဝိသုဒ္ဓိယ။ သဗ္ဗေ သင်္ခါရာ အနိစ္စတိ ဝႃႈ သင်ႇၶႃႇရ ဝႃႈၵႄႈၼႄႇ သင်ႇ ဝႃႈၵႄႈၼႄႇ ဢၼ်တႃႇ တင်းလူင်တင်းမိူင်း ႁုပ်ႈႁွမ်းသေ ဢၼ်ႁဵတ်းပႆသေ ဢဝ်ပဵၼ်ၶိူင်ႈလိူင်ႈ ၼင်ႇၵေႃႈလႃႈ ပုၵ်ႉလိူၼ်ႈပုၵ်ႉယဵၼ်ၵၼ်သေ ၶိူင်ႈၼႃႇၶဝ် ႁိၼ်သၢႆးၼႃႇၶဝ် လဵၵ်းၼႃႇၶဝ် မႆႉၼႃႇၶဝ် ၶွၼ်ႇၼႃႇၶဝ် ႁွမ်းသေ ႁဵတ်းႁိူၼ်း ၼင်ႇၼႆၼမ်ဝႃႈ သင်ႇၶႃႇရ မႆႈဝႃႈၼႆႉ ႁဝ်းၵႄႈငၢႆႈ ႁဵတ်းသေ ႁွမ်းသေ ငၢႆႈသေ ဢဝ်ပဵၼ်ၶိူင်ႈလိူင်ႈ ဢမ်ႇမႆႈသင်ႇၶႃႇရ မႆႈသေဝႃႈ ဢၢႆႈသင်ႇၶႃႇရၼႆႉ ယင်းၼႆႉ ဢမ်ႇမႆႈ ႁဝ်းမႆႈတီႈၵႄႈၼႆႉတီႈဝႃႈၵႄႈၼႆႉ ၸေႇတၼႃႇ ၸေႇတၼႃႇၼႆႉ တီႈၵွပ်ႈပိူဝ်ႈသင်ႇၶႃႇရၼႆႉ ယင်းၼႆႉ ႁဝ်းမႆႈပဵၼ်တူဝ်ၵႃႇယ ပဵၼ်တူဝ်ၵႃႇယ သၢႆၸႂ်ၼႆႉၶႃႈ ၵႃႇယၼႆႉ ၼႃႇမရူႇပၼႆႉ ပဵၼ်သေ သင်ႇၶႃႇရၼႆႉ ယင်းၼႆႉ သင်ႇၶႃႇတေသေ ၵွပ်ႈပိူဝ်ႈသင်ႇၶႃႇရၼႆႉ ယင်းၼႆႉ ၵႄႈၼႆႉပဵၼ်ၵႃႈဝႃႈၵႄႈ ၸေႇတၼႃႇၼႆႉ တေၵႃႈသေၼႆႉ ၵွပ်ႈပိူဝ်ႈၸေႇတၼႃႇၼႆႉ တေသေႁဝ်းမႆႈ ဢၼ်ဢဝ်ႁဵတ်း ဢၼ်ဢဝ်ပႆၼႆႉ ၶဝ်တေမႃးၵႃႈသေၼႆႉ ၵွပ်ႈပိူဝ်ႈၼႆသေ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ၵႃႇယသင်ႇၶႃႇရၵေႃႈ တေၵႃႈသေၼႆႉ လုၵ်ႈတူဝ်မႆႈ လုၵ်ႈတူဝ်ၵႃႇယၼႆႉမႆႈ ႁဝ်းမႆႈ ဢၼ်လႃႈ ဢၼ်ဢဝ်ႁဵတ်း ဢၼ်ဢဝ်ပႆ ထူၺ်ႈၸႂ် ဢၼ်ၼႆႉၶဝ် တူဝ်ၵႃႇယမႆႈသေၼႆႉ တေသေဢူႈၼႆႉ သင်ႇၶႃႇရမႆႈ ဝၸီႇသင်ႇၶႃႇရ ဝၸီႇသင်ႇၶႃႇရ ၶႃႈၸႂ် သၢႆၸႂ်မႆႈ ၶႃႈၸႂ်သေ ႁဝ်းမႆႈဢဝ်တၢင်းၶၢမ်ႇသူသေၼႆႉ သင်ႇၶႃႇရၼႆႉ ၶဝ်ၼႆႉ တေသူသေၼႆႉ ၸိတ်ႉတသင်ႇၶႃႇရ ၶႃႈၸႂ်သေ တူဝ်ၵႃႇယၼေႃႈဝႃႈလႃႈ ၼိုင်ႈသူ ၶွၼ်ႇသူ ၶႃႈၸႂ်သေ ဝၸီႇသင်ႇၶႃႇရ သူပ်းၼႆႉၵေႃႈလႃႈ တၢၼ်ႇသူ လၢတ်ႈသူ ၸိတ်ႉတသင်ႇၶႃႇရ ၸိတ်ႉတသင်ႇၶႃႇရ သၢႆၸႂ်ၼႆႉၵေႃႈလႃႈ ဢၼ်ႁူႉဢၼ်တွင်ႉၼႆႉ ယႅင်ႈၵၼ်သူ။ လုၵ်ႈမၼ်းၼႆႉ တေၼႆႉ ၶဝ်ဝႃႈၵၼ်ၼႆႉ လုၵ်ႈႁူႉတႃႇမႄႈသေတေၼႆႉ ၸၵ်ႉၶု လုၵ်ႈႁူႉမႄႈသေတေၼႆႉ သေႃးတႃႇ လုၵ်ႈႁူႉၼင်ႇမႄႈသေတေၼႆႉ ၵႃႇၼႃႇ လုၵ်ႈလဵၼ်ႈမႄႈသေတေ ၸီႇဝႃႇ ၼင်ႇၼႆသေ လုၵ်ႈၵႃႇယမႄႈတေ လုၵ်ႈသၢႆၸႂ်မႄႈတေ လုၵ်ႈမႃးၶဝ်တေသေ ၵႃႇယၵမ်ႇမ ဝၸီၵမ်ႇမ မၼေႃးၵမ်ႇမ ငႆႈသေၼႃႇၶဝ် ၵမ်ႇၼႃႇၶဝ်တေၵႃႈသေၼႃႇ ၵွပ်ႈပိူဝ်ႈတီႈသီႇလသင်ႇသရႃႇၼႆႉ မဝ်ႇယႃႉ မသုတ်းမသၢႆသီႇလ ၵူႈၸူဝ်ႈၵူႈၸၢတ်ႈၵေႃႈလႃႈ ႁဝ်းလႃႈဝႃႈသၼ်ထေး လၢႆထွၵ်ႈၼႆၼမ်ဝႃႈ ၵွပ်ႈပိူဝ်ႈၼႆသေ သင်ႇၶႃႇရၼႆႉၶဝ် ႁႂ်ႈသီႇၵႆႇ တေသုတ်းၼႆႉ ႁႂ်ႈသီႇၵႆႇ လၢႆၵၼ်သုတ်းၼႆႉၼေႃႈ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇတိ သင်ႇၶႃႇရၼႆႉၶဝ် ဢၼ်မၼ်းမႆႈတဵမ်ၼမ် ဝႃႈဢၼိၸ်ႉၸႃႇၼမ် လၢႆသုတ်းၼမ်။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇတိ ယတပၺ်ႇၺႃႇယ ပသ်ႉသတိ။ ၵူႈဢလႂ်ၶဝ်ဝႆႉ ယတပၺ်ႇၺႃႇယ ပသ်ႉသတိ တင်ႈပိင်ႇၺႃႇၼႆႉ လႅမ်ႈၼႆႉ ဢူဝ်ႈ သင်ႇၶႃႇရႃႇၼႆႉ လၢႆသုတ်းၵႃႈၼေႃႈ ဝႆႉသေ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ။ ၵူႈဢလႂ်ၶဝ်ဝႆႉ တင်ႈပိင်ႇၺႃႇၼႆႉ သင်ႇၶႃႇရ ဢၼ်လၢႆသုတ်းၼႆႉ မႆႈလႅမ်ႈသေ ႁူႉတွင်ႉၼႆႉ ဢထ ၼိပ်ႉပိၼ်ႇတတိ တုၵ်ႉၶေႇ တင်ႈၶဝ် တင်ႈတုၵ်ႉၶၼႆႉ ၵႆၼမ်ဝႃႈ တင်ႈတုၵ်ႉၶၼႆႉ ၵႆသေ ဢေႇသ မၵ်ႉၵေႃး ဝိသုတ်ႉထိယႃႇ ၶုၼ်တၢင်ႇၼိပ်ႉပၢၼ်ႇၼႆႉ ၶုၼ်တၢင်ႇဢၼ်လၢင်ႇၸႂ်ၼႆႉ ၶုၼ်တၢင်ႇဢၼ်ထပ်ႉသၢင်ႈပႃႇရမီႇၼႆႉ ၼမ်ၶဝ်မႆႈၼႆ ၵွပ်ႈပိူဝ်ႈၼႆသေ ဢၼ်ၼႆႉၼမ် ၶုၼ်တၢင်ႇဢၼ်လၢင်ႇၸႂ်သေ ထိုင်ၼိပ်ႉပၢၼ်ႇၼႆႉ ၼမ်ၼႆသေ ၵွပ်ႈပိူဝ်ႈၼႆသေ ဢၼိၸ်ႉၸႃႇၼႆဝႃႈၼႆႉ ဢမႃႇသင်ႇၶႃႇရ လၢႆသုတ်းၼမ် ဢၼ်ၼႆႉ တွင်းၵႄႈ မိူဝ်ႈၵႄႈလႃႈ ႁဝ်း ဝၼ်းဢၼ်ၼႆႉမႆႈ မၼ်းၼႆႉ ဢူဝ်ႈ တၵႃႇတူႈႁဝ်းၼႆႉ ပီႈၼွင်ႉၺႃႇတိႁဝ်းၼႆႉ ၶႂ်ႈၶႂ်ႈဝူၼ်ႉႁၵ်ႉၵၼ် ႁွမ်ဢၼ်ၼႆႉ ႁဝ်းဢုပ်ႇၵၼ်ၼႆႉ ႁဝ်းမႆႈၶွတ်ႇပဵၼ်သီၵႃႈၵၼ်ၼႆႉၼေႃႈ။ မၼ်းၼႄမႃးၸႂ်ၼမ် ႁဝ်းဝူၼ်ႉၼင်ႇၸွမ်းၼမ် ၼႆသေ ၶႂ်ႈၸႂ်ၵႄႈ မိူဝ်ႈၵႄႈ ၽုတ်ႉထထမ်ႇမတြႃးၼႆႉ ပွင်ႇၼမ် ႁူႉၼမ် ဢဝ်မၼ်းၼႆႉၼႆႉ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇတိ ယတပၺ်ႇၺႃႇယ ပသ်ႉသတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ။ တုၵ်ႉၶ ဢူဝ်ႈ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇတိ တုၵ်ႉၶၼေႃႈ။ ၵွပ်ႈပိူဝ်ႈသင်ႇၶႃႇရၼႆႉ ယင်းၼႆႉ ၼႂ်းတုၵ်ႉၶၼေႃႈ။ ၵွပ်ႈပိူဝ်ႈၶႃႈၼႆႉ ၼႂ်းတုၵ်ႉၶ ဢူဝ်ႈ သင်ႇၶႃႇရၼႆႉ ယင်းၼႆႉ ဢိဒံ ၶေႃး ပၼ ဘိၵ်ႉၶဝေႇ တုၵ်ႉၶံ ဢရိယသၸ်ႉၸံ။ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ပျႃႇထိပိ တုၵ်ႉၶေႃး မရၼံပိ တုၵ်ႉၶံ။ ဢပိယေႇႁိ သပ်ႉပယုၵေႃး တုၵ်ႉၶေႃး ပိယေႇႁိ ဝိပယုၵေႃး တုၵ်ႉၶေႃး ယံ ပိၸ်ႉၸံ ၼ လၽတိ တံပိ တုၵ်ႉၶံ သင်ႇၶိတ်ႉတေၼ ပၺ်ႇၸူးပတႃႇၼၶၼ်ႇထႃႇ တုၵ်ႉၶႃႇ။ ဢူဝ်ႈ တုၵ်ႉၶႃႇ ၸႃႇတိပိ တုၵ်ႉၶႃႇ ၵွပ်ႈပိူဝ်ႈသင်ႇၶႃႇရၼႆႉ ယင်းၼႆႉၼေႃႈ ၼႆႉၵေႃႈဝႃႈသၼ်ထေးယဝ်ႉ။ သၼ်ထေးပဵၼ်ၵူၼ်းၼေႃႈ တုၵ်ႉၶၼေႃႈ။ တွင်ႉမႄးမႆႈ 9 လိူၼ် 9 လိူၼ်တဵမ်တဵမ်ဢူႈ ႁႂ်ႈလူႉလူႉ မၼ်းမႆႈၼပ်ႉသဵင်ႈၵၼ်တီႈဢူႈၼႆႉၼေႃႈ။ မႄးၼႆႉ ၵိၼ်ၼၼ်ႉ လိူတ်ႈဢဝ်လႃႈ ၵေႃႈၼႃႇ ၼင်ဢဝ်လႃႈ ၽႆးလူင်းႁင်း ႁူဝ်မႆႈတၢင်းႁိူၼ်းၵၼ်သေ ဢၼ်ၵတ်းၼႆႉ ၵိၼ်ဢဝ်လႃႈ ၵေႃႈၼႃႇ ၼင်လႃႈ ပူၼ်ႉလႃႈ ႁူၺ်ႈပရွပ်ႈလူင်းၼႆႉ ဢဝ်မႃးႁင်းတၢင်းႁိူၼ်းၵၼ်သေ ဢၼ်ၽဵတ်းၵိၼ်ဢဝ်လႃႈ ၵေႃႈလႃႈ မႆႈလူင်း ၶဝ်ၶႂ်ႈၽူၼ်းတုၵ်ႉၶသေ 9 လိူၼ်ၼႆႉ ဢူႈၼႆႉ ၵူၼ်းဢွၵ်ႇမႆႈဢွၵ်ႇမႃးၵႄႈ တီႈၶႅမ်ႉသႃႇၵေႃႈလူး တီႈယဵၼ်ၵေႃႈလူး ငၢႆႈသေ ၶႃႈၸႂ်သေ ၵႃႈလင်ဝႆႉလင် 9 လိူၼ်ၼႃႇ မႆႈသၼ်ထေး ၽွႃႈပဵၼ်ၵူၼ်းၼႆႉ ၵေႃႈလႃႈ ဢွၵ်ႇမႃးၶႆႈႁင်းၼေႃႈ ၶႆႈႁင်းၼေႃႈ လိူမ်ႈသေၼေႃႈ တုၵ်ႉၶလူးႁင်း ငၢႆႈသေ ႁႆႈႁႆႈဢွၵ်ႇမႃး။ ဢေႃႈ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ဢေႃႈ ၸရႃႇပိ တုၵ်ႉၶႃႇ သၼ်ထေးပဵၼ်ၵူၼ်းယဝ်ႉဝႆႉငၢႆႈ ဢသၢၵ်ႈၵေႃႈငၢႆႈ လွႆးလွႆး လွႆးလွႆးငၢႆႈ တေဢဝ်မႃး ဢသၢၵ်ႈတူဝ်လုၵ်ႉလုၵ်ႉမႃး ၸရႃႇ ထဝ်ႈမႃးၵႄႇမႃး ဢမႃးၵေႃႈတုၵ်ႉၶၼေႃႈ။ ပျႃႇထိပိ တုၵ်ႉၶေႃး ပျႃႇထိ ႁႂ်ႈလိုဝ်ႈဢသၢၵ်ႈၼႆႉ ႁႂ်ႈယႂ်ႇမႃးၼႆႉ လွႆးလွႆးသေ ဢၼႃႇယေႃးၵႃႇၵေႃႈလႃႈ တေယင်းမႃး လုၵ်ႈဢၼ်ၵိၼ်ဢၼ်ၶူပ်း ၵမ်ႇမ ၸိတ်ႉတ ဢုတု ၸ ဢႃႇႁႃႇရ ၵၢမ်ႇၼႃႇ ၶဝ်ဝႃႈ ဢၼ်မီး ဢၼ်မီးယူႇ တီႈႁဵတ်းမႃးၵႃႈ ၸိတ်ႉတ သႂ်ႇၸႂ်ၼႃႇ ၶဝ်ဝႃႈလႃႈ လွႆးလွႆး လွႆးလွႆး တႁၢင်ႈမႃး သႂ်ႇၸႂ် လေႃးမ လေႃးၽ တေႃးသ ၼႃႇ မေႃးႁ ၼႃႇ ၶဝ်တေယင်းမႃး ၵွပ်ႈပိူဝ်ႈၼႆသေ လုၵ်ႈမၼ်းမႆႈ ဢၼႃႇယေႃးၵႃႇၼေႃႈ တေၼမ်မႃး ၼမ်မႃး ဢုတု ၵွပ်ႈပိူဝ်ႈလႃႈ ၼႃႈၽႃႉၼႃႇၶဝ် ဢၶိင်းလိူတ်ႈလႄႈ လိူတ်ႈလူင်း ဢၶိင်းၼၢဝ်လႄႈ တၼၢဝ်လူင်း ဢၢႆႈသေ တင်းတူဝ်ၵႃႇယၼႃႇ တင်းထၢတ်ႈၼႆႉ မၢင်ၽွင်ႈၵႃႈလႃႈ မႃးလႄႈၵႃႈလႃႈ မူႇတူႇမႃးတၢၼ်ႇၵႃႈလႃႈ ပဵၼ်ၶႆႈၼမ် ဢၢႆႈသေ ဢႃႇႁႃႇရ လူဢၼ်ၵိၼ်ဢၼ်ၶူပ်းၼႃႇ မႂ်းဢေႃႈ မႂ်းတူၺ်းၵၼ်ၼႆလႃႈ ထတ်းၼႄႇ ႁဝ်းမႃးဢဝ်ၶႆႇၼမ်ႉၼႆႉ ၵွပ်ႈပိူဝ်ႈၼႆသေ ပျႃႇထိၼႆႉ မႃးၵေႃႈ တုၵ်ႉၶၼေႃႈ ၼႆသေ မရၼံ ပိ တုၵ်ႉၶံ ပျႃႇထိၼႆႉ မႃးၵႄႈလႃႈ ထတ်းၵႃႈမႆႈၶၼ်ပွႆးၵႃးၵေႃႈလႃႈ လႄႈဝႃႈၵႃႈၼေႃႈ ၵွပ်ႈပိူဝ်ႈၼႆသေလႃႈ တုၵ်ႉၶၼေႃႈ ၼႆသေ ဢပ္ပေယိ ႁိ သမ်ႇပယုၵေႃး တုၵ်ႉၶေႃး ဢပ္ပေယိ ႁိ သမ်ႇပယုၵေႃး တုၵ်ႉၶေႃး ဢူဝ်း ၵူဝ်ဢလႂ်ၵႆႉ ၽႂ်မႆႈၵႆႉ မႃးထုၵ်ႇၸႂ်ၼႆႉ မၼ်းမႆႈႁူပ်ႉဢွၼ်ႇၵေႃႈလႃႈ တုၵ်ႉၶၼေႃႈ။ ပိယေ ႁိ ဝိပယုၵေႃး တုၵ်ႉၶေႃး ဢၼ်ငၢႆႈႁၵ်ႉၵၼ်ႁွမ်းမၼ်း ပီႈၼွင်ႉၺႃႇတိသူၺ်ႇၺူဝ်ႇ လုၵ်ႈလၢၼ်ပႃႈၸဝ်ႈၼေႃႈ ၶဝ်မႃးငၢႆႈ ဢၶိင်းငၢႆႈ သိင်ႇသုတ်းၼႃႇမႄႈ ၶွတ်ႇဝႆႉဢဝႃႇၵႃႇၼႆႉ ဢဝ်မႃးဢူဝ်ႇလႃႈ တုၵ်ႉၶၼေႃႈ။ ၽႂ်မႆႈငၢႆႈႁၵ်ႉႁွမ်းၼႆႉ ၵူဝ်မႃးၶဝ် သုၵ်ႉမႃးထွမ်ႇ ၶၢမ်ႇမႃးထွမ်ႇ မူႇသူႇတုၵ်ႉၵေႃႈ ဢဝ်လႃႈ တုၵ်ႉၶၼေႃႈ ၼႆသေ ယံ ပိတ်ႉၸံ ၼ လဘတိ တမ်ႇပိ တုၵ်ႉၶံ ယံ ပိတ်ႉၸံ ၼ လဘတိ တမ်ႇပိ တုၵ်ႉၶံ ၵႅင်ႈငၢႆႈႁၢင်ႈ ၵႅင်ႈငၢႆႈလႃႈၼႆႉ ဢမႂ်းမၼ်းၼႆႉၵေႃႈလႃႈ တုၵ်ႉၶၼေႃႈ။ ႁဝ်းမႆႈၵႄႈၼႄႁၢင်ႈ ဝႃႈၶႅမ်ႉသႃႇၸေႇပၢင် ဝႃႈမီးဝႃႈတၼ်း ၵႃႈမိူဝ်ႈၵေႃႈလႃႈ သုၶၶႅမ်ႉသႃႇၼႆႉ ႁင်းဝႃႈမႃး ဢတၢင်းတုၵ်ႉၶၼႆႉလႃႈ ဝႃႈမႃး ဢမႂ်းႁၢင်ႈ ဢမႂ်းႁင်းမႃး ၵွပ်ႈပိူဝ်ႈၼႆသေ တုၵ်ႉၶ။ သင်ႇၶိတ်ႉထေၼ ပၼ်ႇၸုပႃႇတႃႇၼၶၼ်ႇထႃႇ တုၵ်ႉၶ။ ဢဝ်ပွတ်းပွတ်းဝႆႉၶႆႈၵႄႈ ဢူဝ်း ပၼ်ႇၸၶၼ်ႇထႃႇၼႆႉ ၼမ်ဢဝ်မႃးဢဝ်တုၵ်ႉၶသုတ်းၼႆႉ ၵွပ်ႈပိူဝ်ႈၼႆသေ တုၵ်ႉၶ။ သပ်ႉပေႇ သင်ႇၶႃႇရႃႇ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇတိ။ သင်ႇၶႃႇရၼႆႉ တုၵ်ႉၶၼေႃႈ မႆႈသီႇၼီႇၼီႇသီႇ လိူၵ်ႈလိူၵ်ႈလမ်းလမ်းသီႇ ၵူဝ်လႂ်ၵႆႉတွင်းၼႄႇ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇတိ ယတႃႇ ပၺ်ႇၺႃႇယ ပသ်ႉသတိ။ တင်းပိၺ်ႇၺႃႇၼႆႉ တွင်းၵူဝ်မႃး ဢူဝ်း တုၵ်ႉၶ မိူင်းၵၢင်ၼႆႉၼေႃႈ။ သင်ႇၶႃႇရၼႆႉ ၼႃႇမရူႇပၼႆႉ တူဝ်ၵႃႇယၼႆႉ ၶႂ်ႈၶႂ်ႈၽိုၼ်ႁဝ်းမႃးဢဝ်တုၵ်ႉၶၼႆႉ ၵွပ်ႈပိူဝ်ႈၵၼ်ၼႆႉ တုၵ်ႉၶ ဢူဝ်း ၵွပ်ႈပိူဝ်ႈလႃႈ ၼႃႇမရူႇပၼႆႉ ယင်း ၵွပ်ႈပိူဝ်ႈလႃႈ လေႃးၽ တေႃးသ မေႃးႁၼႆႉ ၶဝ်မႃးယွမ်းပႆၸိုင် ၵွပ်ႈပိူဝ်ႈၼႆသေ တုၵ်ႉၶ။ တင်းပိၺ်ႇၺႃႇၼႆႉ ႁူႉတွင်း ဢထ ၼိပ်ႉပိၼ်ႇတတေႇ တုၵ်ႉၶေႇ ၵူဝ်လႄႈ ၶဝ်ဝႆႉ တင်းပိၺ်ႇၺႃႇၼႆႉ တုၵ်ႉၶၼႆႉ တွင်းၼႆႉ ၶဝ်ဢလူဝ်းဢလူဝ်း တပၼ်ႇတၵႅင်ႇ ၼႆသေ ဢထ ၼိပ်ႉပိၼ်ႇတတေႇ တုၵ်ႉၶေႇ ၵူဝ်တင်းဢမႃးၶဝ် တင်းတုၵ်ႉၶၼႆႉ ၵႆၵႃႈၼမ်ဝႃႈ ဢေႇသ မၵ်ႉၵေႃး ဝိသုတ်ႉထိယႃႇ ၵူဝ်လႄႈ ၶဝ်ဝႆႉတွင်းၼႆႉ ၶဝ်ၶုၼ်တၢင်ႇငၢႆႈ ဝိသုတ်ႉထိယႃႇၼႆႉ ၶုၼ်တၢင်ႇဢၼ်လၢင်ႉၸႂ်ၼႆႉ ၶုၼ်တၢင်ႇဢၼ်ထပ်ႉထၢင်ႇပႃႇရမီႇၼႆႉ ၶဝ်ၶႃႈဢဝ်ၼမ်ဝႃႈ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇတိ ယတႃႇ ပၺ်ႇၺႃႇယ ပသ်ႉသတိ ဢထ ၼိပ်ႉပိၼ်ႇတတေႇ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ ၼင်ႇၼႆသေ ဢၼိၸ်ႉၸ တုၵ်ႉၶၼႆႉ ႁဝ်းႁူႉတွင်းမႃးၵႄႈ ဢၼတ်ႉတၼႆႉ တပွင်ႇတလႅင်းမႃးၼမ်ဝႃႈ ဢၼတ်ႉတ ၶွင်ႁဝ်းၼႆဝႃႈၼႆႉ ၵႃႈသင်ဢေႃႈ မႅင်ႇၼေႃႈ တူဝ်ၵႃႇယၼႆႉ ၶွင်ႁဝ်းမႃးၸႂ်ႈၼႆႉ လုၵ်ႈလၢၼ်ႁဝ်း လင်ၼိၼ်လင်တဝ်ႈႁဝ်း ၸိုဝ်ႈႁဝ်း ၽၼ်းႁဝ်း တီႈႁဝ်း ၼႅၼ်ႈႁဝ်း ၵႅင်ႈမၼ်းတၵႃႈၸႂ်ႈ ၼႆသေ ႁူႉတွင်းမႃးၵႄႈလႃႈ ပိၺ်ႇၺႃႇၼႆႉ တီႈၵႄႈ ဢလူဝ်းဢလူဝ်း တင်းတုၵ်ႉၶၼႆႉ ၵႆၼမ်ဝႃႈ ၵွပ်ႈပိူဝ်ႈၼႆသေ မၼ်းၼႆႉ ပုရၵႃႇတူဝ်ၼႆႉၼႄႇ ႁႂ်ႈလိုဝ်ႈၸီႉၵႆ မၼ်းၸဝ်ႈ သိင်ႇသုတ်းၵၼ်ၼႆႉ ဢမႂ်းလႃႈ လွင်ႈသီႇဢၼ်မႆႈသုတ်းၼႆႉ ၵမ်ႇမႃႇ ၸိတ်ႉတ ဢုတုၸ ဢႃႇႁႃႇရ လွင်ႈသီႇဢၼ်ၼႆႉမႆႈ ပဵၼ်ၶႆႈပဵၼ်ၸဵပ်း ၸိူင်ႉၼႆ သိင်ႇသုတ်း။ ၼင်ႇၼႆသေ မိူင်းၽီ တဝႃႇတိင်ႇသႃႇမႆႈ ဝႃႈၼႆဝႃႈ ၼၢင်းပတိပုၸိၵ မႆႈဝႃႈၼႆႉ ၸိုဝ်ႈဝႃႈ ၼၢင်းပတိပုၸိၵၼႆႉ ဢမႂ်း မႃႇလၽႃႇရိ ၼႆဝႃႈၼႆႉ ၶုၼ်ၽီ ဢမႂ်း 500 ၵူၼ်း ၼၢင်းမၼ်းယင်း ၼႂ်း 500 ၵူၼ်းၼႆႉမႆႈ ၵႃႈမိူဝ်ႈၵေႃႈလႃႈ ဢမႂ်း ၶဝ်တင်းမိူင်းၵေႃႈၼႆႉ လုၵ်ႉပၼ်သေ မႃႇလၽႃႇရိမႆႈ မႃႇလၽႃႇရိဝႃႈၵႃႈၼႆႉ ၶုၼ်ၽီဢၼ်ၸဝ်ႈပပႃႉပွႆႇမေႃႉယႃႈ ၼႆသေ ၼၢင်းၼႃႇ ၶဝ်တင်းမိူင်းၵေႃႈလႃႈ တုမ်ႇမၼ်းသေ ၵႂႃႇပိတ်းမေႃႉယႃႈ မိူဝ်ႈၼႆႉပိတ်းမေႃႉယႃႈၼႆႉ ၼၢင်းၵေႃႉၼိုင်ႈၼႆႉ တူၼ်ႈမေႃႉယႃႈမႄႈၶိုၼ်ႈသေ ၸူးၵႃႈပိတ်းသူၼႆႉ တင်းၵႃႈမႄႈလႃႈ တၢႆသေ မိူင်းသဝႃႇထိမႆႈ ၵူၼ်းႁိူၼ်း ဢၼ်လႃႈသၢႆးႁွင်ႇသတၢင်ႇၼီႈလူင် မၼ်းမႆႈမႃးသၼ်ႇထေႇၵႃႈမၼ်း ၼႆႉသၼ်ႇထေႇယဝ်ႉၵေႃႈလူၺ်ႈ တွင်ႇမေးမႆႈၵဝ်လိူၼ်ဢူႈသီႇ သၼ်ႇထေႇၽႂ်ယဝ်ႉၵႄႈ ၵႃႈလင်မႆႈမၼ်းလွႆးလွႆး ၶၢမ်ႈၸၢင်ႈမႃးၵႄႈ မၼ်းပႃးၸဝ်ႈမႆႈ မၼ်းတၢင်ႇၶိူဝ်းၼိုင်ႈယင်းသၼ်ႇ တၢင်ႇၶိူဝ်းၵိၼ်ၼႆႉယင်းဝႃႈၵႄႈ ၸၢတ်ႈမႃးငႃးမၼ်းၵိၼ်ၼႆႉဢူႈသူၼႆႉ ဢမႂ်းမၼ်းႁူႉတွင်းသၼ်ႇၼႆႉ ဢၢႆႈလႅၼ်ႈၶွတ်ႇၵႄႈ ဢဝ်ဝႃႈၵဝ်ၵႄႈၼႄႇ လုၵ်ႈမိူင်းၽီ တဝႃႇတိင်ႇသႃႇမႆႈငႃးၵဝ်ဝႆႉမႃး ၵဝ်ဝႆႉၼၢင်းဢၢႆႈ ဝႃႈၼႆဝႃႈ ပႃးၸၢႆးၵဝ်ၵႄႈ ၸဝ်ႈၽႃႉ ဝႃႈၼႆဝႃႈ ၶုၼ်ၽီ မႃႇလၽႃႇရိၵႃႈ ဢူဝ်း ၵဝ်ၼႆႉ လုၵ်ႈမၼ်းမႆႈ မႃးၵႃႈၼႆႉ မႆႈမႃးသၼ်ႇထေႇၵၼ်ၼႃႇၼေႃႈ မိူင်းၵူၼ်းမႆႈ ဢူဝ်း တႄႉၼႆႉ ၼၢင်းၵဝ်မႆႈ မၼ်းမႆႈၼႃႇၵဝ်ဝႃႈ ပေႃးၵႆႈဢူဝ်း မႆႈသီ မိူင်းၵူၼ်းမႆႈ ၶႂ်ႈလႆႈၵႆႉ ဢူးတိပဵၼ်ႇၼႃႇ ဢူးသီး မၼ်းၼႆႉၵေႃႈ ဝႃႈပေႃႈယွၵ်ႇ ၼႆသီး တၶၢင်ႇပႃႇၸႃႇၵေႃႈ ပႃႇၸႃႇ မၼ်းၼႆႉၵေႃႈ ဝႃႈပေႃႈဢူး ၼႆသီး မၼ်းၶဝ်ႈၸႂ်တိတ်းထၢၼ်ႈ ၼႆသီး ၶဝ်ႈၸႂ်သီးမၼ်း မိူဝ်ႈဢွၼ်ပၼ်မၼ်းလႃႈ ႁဵတ်းဢၵျူဝ်း လူႇ ၶဝ်ၼွင်ႉႁွမ်းသွမ်ႇပၢၼ်ႇ ၸဝ်ႈသၢင်ႇၶဝ် ၸဝ်ႈသၢင်ႇၶႃႈၶဝ်မႃး မႃးတုင်းသွမ်ႇ မႅၼ်ႈမၼ်းလွင်ႈသွမ်ႇ ၼႆသီး မိူဝ်ႈဢွၼ်ပၼ် ႁဵတ်းၶွင်လူႇတႃႇၼသီး ယႂ်ႇသီးမႃး ၼႆသီး ဢသၢၵ်ႈ 16 ပီမႆႈ တင်းၼမ်တီႈႁိူၼ်းၵႃႈ တင်းၼမ်တီႈႁိူၼ်းသီး လုၵ်ႈၵေႃႈလႃႈ သီးၵူၼ်းၼၼ်ႉလဵင်ႉၵႃႈ ၼႆလုၵ်ႈသီးၵူၼ်းလဵင်ႉယဝ်ႉသီး ဝႃႈၼႆဝႃႈ ဢၶိင်းငၢႆးမၼ်းငၢႆး ဢူးငၢႆးမိူင်းၵၢင်မႆႈဢူးၼႆႉ မိူဝ်ႈဢမႂ်းမၢၼ်ႇမႆႈ ၸဝ်ႈသၢင်ႇၶဝ်မႃးၵႄႈ မႃးတုင်းသွမ်ႇမႃးၵႄႈၼႆႉ မၼ်းမႆႈႁူဝ်မၼ်းတၢပ်ႈႁဵတ်းဝႆႉ မၢၼ်ႇမႆႈ ႁူဝ်မၼ်းတၢပ်ႈဢမႂ်း ၵႃႈမိူဝ်ႈၵေႃႈ မၼ်းသၼ်ႇၼႆႉ ၵႂႃႇပတ်ႉဢီးၽဵဝ်ႇ ၸူးၵႃႈငၢႆး ၸဝ်ႈသၢင်ႇၶဝ်မႃးၼႆႉ မၼ်းပတ်ႉပတ်ႉၽဵဝ်ႇၽဵဝ်ႇႁိုဝ်လႃႈ ၸဝ်ႈသၢင်ႇၶဝ်မႆႈထႃႇသီႇဢူးသၼ်ႇၼႆႉ ၸဝ်ႈသၢင်ႇၶဝ်မႃးၵႄႈလႄႈ ငၢႆးသီးလွင်ႈသွမ်ႇႁႂ်ႈ လွင်ႈသွမ်ႇသီး ငၢႆးၸဝ်ႈသၢင်ႇၶဝ်ၵႃႈ ၼင်ႇၼႆသီး ၽႂ်းၽႂ်းမႃးၼၼ်ႉၼေႃႈလႃႈ ပတိပူႇၸိၵ မႆႈမၼ်းမႆႈသၼ်ႇၼႆႉ တႆးၶႃႈၼႆႉ မၼ်းႁင်းသၼ်ႇၼႆႉ ဢွၼ်ႁူဝ်ႁဵတ်းၶွင်လူႇတႃႇၼၼႆႉၶဝ် လွင်ႈၵုသူဝ်ႇတႃႇၼၼႆႉၶဝ် မၼ်းသၼ်ႇၼႆႉ ဢွၼ်ႁူဝ် ၼႆသီး ၸဝ်ႈသၢင်ႇၶဝ်ဝႃႈလႃႈ မၼ်းမႆႈထုၵ်ႇၸႂ်လူးသၼ်ႇၼႆႉ ၼႆလႄႈ မၼ်းၵူႈၶႄႈ ၵူႈၶႄႈၵေႃႈ မၼ်းႁဵတ်းဢၵျူဝ်းၵႄႈ ဝႃႈၼႆဝႃႈ သူးတွင်း သူးတွင်း ႁင်းၸႃႇလႃႈ ႁင်းၸႃႇပႃႇၸႂ်မၼ်းၼႆႉ သူးတွင်း ၼႆသီး သူးတွင်းသၼ်ႇၼႆႉ ၼႆသူးတွင်းၵႄႈ မိူဝ်ႈလိူင်ႈဝၼ်းလိူင်ႈ ၸဝ်ႈသၢင်ႇၶဝ်မႃးသီး ဝႃႈၼႆဝႃႈ တုင်းသွမ်ႇယဝ်ႉသီး ပေႃႉၵႃးယဝ်ႉၵႄႈ မၼ်းၼေႃႈ ပေႃႉၵႃး ပေႃႉၵႃးသီး ႁိူၼ်းမႆႈထိုင်ၵႄႈ ၶႆသီး တၢႆ တၢႆယဝ်ႉၵေႃႈလူၺ်ႈလႃႈ မၼ်းမႆႈ ဝႃႈၼႆဝႃႈ မိူင်းၽီတဝႃႉတိင်ႇသႃႇမႆႈၵႃႈထိုင်ၵႃႈ ငၢႆးမိူင်းၽီၵႃႈတဝႃႉတိင်ႇသႃႇမႆႈၵႃႈထိုင်ၼႆလႃႈ ငၢႆးဢေႃႈလႃႈ မၼ်းမႆႈမိူင်းတဝႃႉတိင်ႇသႃႇမႆႈ ငၢႆးဢေႃႈလႃႈ ငၢႆးၼင်ႇငၢႆး တၢင်းၵူၼ်းႁဝ်းတႄႉ ၵူႈမၼ်းၼႆႉ ၶဝ်ငၢႆးၼႆႉ ၶဝ်ငၢႆးဢေႃႈလႃႈ ပိတ်းမေႃးယႃႈသူသၼ်ႇၼႃႇ ငၢႆးဢေႃႈလႃႈ ပိတ်းမေႃးယႃႈသူ ငၢႆးႁၼ်ၼႆႉ ၶဝ်ထၢမ်ၵႄႈ ဢဝႃႈမႂ်းၼႆႉ မၼ်းၼႆႉၵႃႈမႃး မႂ်းၵၢင်ၼႂ်မႂ်း မႃးႁၼ်ၼုင်ႈၵႃႈၼႆသၼ်ႇၼႃႇ ပႃႇၸႂ်မၼ်းၼႆႉထၢမ် ဢဝႃႈၼႆႉ မႂ်းၼႆႉၵႃႈမႃးၼႆႉ ၵေႃႈမႂ်းၵၢင်ၼႂ်ပုၼ်ႉ မႃးႁၼ်ၼုင်ႈၵႃႈၼႆ ၵူႈၵၢင်ၼႂ်ပုၼ်ႉ ငၢႆးၽႃႇပုတ်ႉထၶမ်းၼႆႉ မႂ်းငၢႆးႁင်းဢွၵ်ႇမႃးၼႆ ၼႆသၼ်ႇၼႃႇ ၸႂ်ႈ ဢူဝ်းၼႆႉ ၵဝ် မိူင်းၵၢင်မႆႈၼမ် ၵဝ်ၵေႃႈၼႆႉ သၼ်ႇထေးၵၼ်ၼႆႉ ဢဝ်ဝႃႈ မိူင်းၵၢင်မႆႈၵေႃႈ သၼ်ႇထေးၵၼ်ၼႆႉ မႂ်း ႁိုဝ်ၼႆႉ မႂ်း မိူဝ်ႈလဵဝ်ၼႆႉ ႁိုဝ် ၸိူဝ်းပွၵ်ႈၵၼ်ၼႆႉ မႂ်းၼႆႉ မႂ်းၽႃႇၼေႃႈ ၵေႃႈပႆၶမ်ႈမီးၼႃႇ ၼႆသၼ်ႇၼႃႇ ၼႆသီး ၸႂ်ႈ မၼ်းမႆႈၵဝ်ငၢႆး သၼ်ႇထေးယဝ်ႉ မႃးၵႃႈ တင်းၼမ်တီႈႁိူၼ်းသီး ၵဝ်ႁဵတ်းၵုသူဝ်ႇၶွင်လူႇတႃႇၼသီး ၵဝ်လႅမ်ႈၵၼ်ၼႆႉ ဢေႃႈ ၵဝ်ၸတ်းမႃးငႃးပုၼ်ႉ ၵဝ်ငၢႆးမတ်ႉ ၵေႃႈပၼ်ၼႆသီး လႅမ်ႈၵူၺ်းၼႆႉ ဢေႃႈ ၵဝ်ဝႆႉလႃႈငၢႆး ၼင်ႇငၢႆး မႃးလႃႈၽႃႇရီႇႁင်း တဝႃႉတိင်ႇသႃႇမႆႈ ၵဝ်ဝႃႈပွၵ်ႈၼမ် ၵေႃႈပၼ်ၼႆသီး ႁဵတ်းၶွင်ၵုသူဝ်ႇၵွင်ၵဵဝ်ႇသီးၼမ် ၵဝ်ၼႃႇ ၵဝ်တၢႆသီးၼႃႇ ၵဝ်မႆႈသၼ်ႇထေးၵၼ်ၼမ် ငၢႆးသီး ငၢႆးႁၼ်ၼႆၼႃႇ မႃးလႃႈၽႃႇရီႇၼႆႉ ငၢႆးၶုၼ်ၽီၼႆႉ ငၢႆးပႃႇၸႂ်မၼ်းၼႆႉ ဢၢမ်းသၼ်ႇၼႆႉ ဢဝ်ဝႃႈ ဝႃႈငၢႆးၼႃႇ ၼႆႉ ႁႂ်ႈလိုဝ်ႈသီးၼႆႉ မိူင်းၵၢင်မႆႈၼႃႇ ႁႂ်ႈလိုဝ်ႈသီးၼႆႉ ဢသၢၵ်ႈ ငၢႆးၵူၼ်းမိူင်းၵၢင်ၶဝ်ၼႆႉ ၶႂ်ႈလႆႈၼႄႇ ငၢႆးသီးထၢမ်ၼႆႉၼႃႇ ဢသၢၵ်ႈၵူၼ်းမိူင်းၵၢင်ၶဝ်ၼႆႉ 100 ပီၼႆႉၼမ် ငၢႆးသီး လဝ်ႈႁႂ်ႈ ဢဝ်ဝႃႈ 100 ပီၼႆႉၼႃႇ ႁၢင်ႈၸႃႇမႆႈ မိူင်းၽီ တဝႃႉတိင်ႇသႃႇမႆႈ ႁၢင်ႈၸႃႇၼႃႇ ၵူဝ်းၵၢင်လႂ်ပုၼ်ႉ ႁႂ်ႈထိုင်ၽႆးၶမ်းၼႆၵႃႈ ငၢႆးသီးၼႃႇ ၼႂ်းဢသၢၵ်ႈမႆႈ 100 ပီၼႆႉမႆႈ ၵူၼ်းမိူင်းၵၢင်ၼႆႉ ၶဝ်ၵိၼ်ၼႆႉႁဵတ်း ၼႃႈၵိၼ်ၼႆႉ ၵိၼ်သီးၼွၼ်းသီးၼႃႇဢူဝ်း ၸင်ႇဝႃႈမီးႁဵတ်းၼႃႇ ၼႃႈလွင်ႈၵုသူဝ်ႇၵွင်ၵဵဝ်ႇၼႆႉ ႁဵတ်းယဝ်ႉ ငၢႆးသီးၼႃႇ ထၢမ် ငၢႆးလႃႈၼႆႉ ၼင်ႇငၢႆး ပတိပူႇၸိၵၼႆႉ လဝ်ႈဝႃႈၼႆႉ ၼႆႉ မၢင်ၽွင်ႈၼႆႉ ၽၢၵ်ႇၵၼ်ၼမ် ဢၼ်ၼႃႈငၢႆးလႃႈဢူးၼႆႉၼမ် ငၢႆးသီး ၶဝ်လႃႈ ဢၼ်တၢင်ႇလွင်ႈတၢင်းငၢႆး သင်ဝႆႉၼႆႉ မႅင်ႇၼမ် ၽၢၵ်ႇၵၼ်ၼမ် ဢၼ်ငၢႆးၼႆႉၼမ် ယင်းသီး ဢဝ်ဝႃႈငၢႆးၼႆႉ ၶဝ်သင်ဝႃႈငၢႆးသီးၼႆႉ ပူႇဢူးၵႄႈၼႆႉၼႆႉ ဢသၢၵ်ႈၼႆႉ ဢသၢၵ်ႈ 100 ပီၼႆႉ ႁၢင်ႈၸႃႇႁဝ်းမႆႈ မိူင်းၽီတဝႃႉတိင်ႇသႃႇမႆႈလႃႈ ႁၢင်ႈၸႃႇဝၼ်းၼိုင်ႈၼႆႉႁၢင်ႈ ၼႆႉ မႂ်းၼႆႉ ၶဝ်ၸွမ်းၼင်ႇဝႃႈ ဢၼ်သင်ဝႆႉၼႆႉ မႅင်ႇၼႃႇ လွင်ႈၵုသူဝ်ႇၵွင်ၵဵဝ်ႇၼႆႉ သင်ဝႃႈမီးႁဵတ်းၵႄႈ တႃႇၼ သီႇလ ၽႃႇဝၼႃႇၼႆႉ မီးႁဵတ်းၵႄႈၼႆႉ ႁႂ်ႈလိုဝ်ႈသီးၼႆႉ ၶဝ်တလွတ်ႇၼႆႉ လုၵ်ႈဢမႂ်းမႆႈ ဢၶိင်းတွၼ်ႈပွတ်းၼႆႉၼႃႇ မႂ်းၼွင်ႉၶဝ် လေႃးၽ တေႃးသ မေႃးႁ ဢူႈၼႆႉၼေႃႈ ငၢႆးသီးၼႆႉ ထၢမ်ၼႆႉ ၶဝ်ၸႂ်ဢွၼ်ႇမၼ်းၼႃႇ မၼ်းၼေႃႈလႃႈ သင်ဝႆႉ သဝ်းၵႂႃႇလူၺ်ႈ ငၢႆးသီးၼႃႇ ငၢႆးသီး တၢင်းဝၼ်းငႄႈ ၸဝ်ႈမုၼ်ၼႆႉ ၶဝ်ငႆႈၵႃႉမႃးၼႆႉၵေႃႈ မႃးတုင်းသွမ်ႈမႃး မိူင်းငႆႈသဝႃႇထီႇမၼ်းမႆႈ ႁူဝ်မၼ်းတၢမ်ႇၼၼ်ႉမႆႈ မႃးၵႄႈလႄႈႁၼ်ၼႆႉ ၵေႃႈဝႃႈ ၵႃႈမိူဝ်ႈၵေႃႈၼႆႉ ငႆႈတီႈႁဝ်းတၢင်းမိူင်းဢေႃႈ ၽဵဝ်ႈၽဵဝ်ႈပတ်းပတ်းသီးဝႆႉ ၼမ်တေႃႇယွင်ႈလူၺ်ႈၼႆႉ ၶဝ်ဝႃႈမႆႈ ငႆႈထႅမ်သီးဝႆႉ ၼၼ်ႉမၼ်းၼႆႉၵႄႈလႄႈ ႁၢင်ႈႁၢင်ႈႁိုဝ်သူ ငႆႈၵူၼ်းၼႆႉ ၶဝ်မႆႈထၢမ်ၵႄႈ ပတိပူႇၸိၵၼႆႉ မႄႈၼႆႉၵႃႈ မႄႈၼႆႉၵႃႈၵႃႈ ငႆႈသီး သြႃႇၸဝ်ႈၶဝ်ဢိူၺ်း ဝၢႆးလင်သူမႃးငႆႈ တုင်းသွမ်ႈသီးပွၵ်ႈၵႃႈၼႆႉ မၼ်းၵႃႈႁိူၼ်းၼႆႉ ၶႆႈၵႄႈလႄႈ မၼ်းတၢႆယူႇ မၼ်းႁၢႆၵႃႈၼမ် မႅင်ႇၵႃႈၼမ် ငႆႈသီး ငႆႈသီးလႃႈၵေႃႈလႃႈ ငႆႈ ၸဝ်ႈသြႃႇဢၼ်ငႆႈ မီးပဵၼ်ရႁၢၼ်းၼႃႇၶဝ် ၸဝ်ႈသြႃႇဢၼ်ငႆႈ ပုထုၸိၼ်ႇၼႃႇၶဝ်လႃႈ ၵေႃႈလႃႈၶဝ်လႃႈ ဝၢၼ်ႈလၢင်ၶဝ်ႁင်း ၸဵပ်းၸႂ်ၸဵပ်းၶူၵ်ႉ ယႃႇလႆႈၼမ်တႃဢွၵ်ႇဢဝ်သေၼႃႇၶဝ် ၵေႃႈလႄႈလႃႈ ဢမေႇရိၵႃႇတူဝ်ၼႃႇ ၶိုၼ်းမုၼ်းၼီႈၼႃႇလႃႈ။ ၶိုဝ်းပိူၼ်ႈသတ်ႉထႃးယင်းၼႆလႃႈ မႃးလႄႈမႃးၵေႃႈလႃႈ ႁူဝ်မၼ်းတပ်ႉၼႆႉ သႅၼ်သႅၼ်သႃႇသႃႇသီႇဢူႈ ၼမ်တေႃႇယွင်ႈလူၺ်ႈၼႆႉ ၶေႃႈၼႆႉ ၼႆႉသီႇထႅမ်မႂ်ႇ ငၢႆႈယႂ်ႇယင်းၵေႃႈယဝ်ႉၼေႃႈ ႁၼ်ၼႆႉ ၼင်ႇၼႆသီႇ ဢမေႇရိၵႃႇယင်းၵေႃႈယဝ်ႉၼေႃႈ ၶဝ်ဝႃႈလႃႈ ၵေႃႈၶီႈၶီႈၶူမ်ႈၶူမ်ႈသေၼႃႇ ငၢႆႈသီႇ ၶီႈၶီႈၶူမ်ႈၶူမ်ႈသေလႃႈ ၶဝ်သွမ်ႈၼႃႇ ဢဝ်ဝႆႉသေလႃႈ ပွၵ်ႈသီႇၵႃႈၵေႃႈသေၼႃႇ ငၢႆႈပွၵ်ႈသီႇၵႃႈၵေႃႈ ငၢႆႈၸမုၼ်ၶဝ်ငၢႆႈ တႆးလႅၵ်ႈ တၶၢင်ႇၽြႃးပဵၼ်ၸဝ်ႈ မႄႈသၼၵႃႇ ၵႃႈသီႇၵႃႈထၢမ်ၽြႃးပဵၼ်ၸဝ်ႈဢိူဝ်ႈ မီးတၵႃႇတူဝ်ၼႆႉ ၵႃႈၶႂ်ႈဝုၼ်ႇၼီႈၼႆႉ ၵႃႈၶႂ်ႈဝုၼ်ႇ ထွတ်ႈၼႆႉ မႅတ်ႈၼႆႉ မၼ်းၸွႆႈမၼ်းၼႆႉ ၵႃႈသၼ်ႇထေႇၵႃႈ ၽြႃးပဵၼ်ၸဝ်ႈဢိူဝ်ႈ ၼႆ ၶႅၼ်းၶႃႈလီ မၼ်းၸဝ်ႈၼၼ်ႉ ၶႂ်ႈႁဵတ်း ၵႃႈၶႃႈတႃႉၼႆသေ မၼ်းငၢႆႈပၼ် တင်ႈပၸ်ႉၸႃႇမၼ်း ၼမ်ငၢႆႈဢူႈသူၼႆႉ တၵႃႇၸဝ်ႈ ၽြႃးပဵၼ်ၸဝ်ႈဢိူဝ်ႈၼႆႉ ငၢႆႈလႄႈ မၼ်းပူႇတၢႆဢဝ်ၼႆႉၼႆႉ တင်ႈပၸ်ႉၸႃႇမၼ်းယင်းၼႆသေ ၸႂ်ႈ တင်ႈပၸ်ႉၸႃႇၼႆႉ ၸႂ်ႈပၼ် တင်ႈပၸ်ႉၸႃႇမိူင်းၽီၼႆႉ ၼမ်မၼ်းမႅၼ်ႈ ၼမ်ငၢႆႈယင်း မၵ်ႉၵႃႈယႅင်ႇၶဝ်ဝႆႉ ၶဝ်ၸဝ်ႈ ၸမုၼ်ၼႆႉငၢႆႈ ၸမုၼ်ၼေႃႈ ၶဝ်ၸဝ်ႈ ဢူဝ်ႈ ၼႆႉ ပတိပူႇၸိၵႃႇၼႆႉ မၼ်းၼႆႉ ၵႃႈမိူဝ်ႈ ၵႃႈမိူဝ်ႈ ဝႃႈလႄႈ မၼ်းသူးတွင်းၸိူဝ်းၼႆႉ ဢူဝ်ႈ မၼ်းၶဝ် ၶဝ်ၸဝ်ႈ ပၸ်ႉၸႃႇၼႆႉ မိူင်းၵႃႈမႄႈဢူႈၼႆႉ ၼမ်မၼ်းသူးတွင်း ဢၼ်ၸႃႉမၼ်း ၼမ်မၼ်းၵႃႈမိူဝ်ႈၵေႃႈ ဢၵျူဝ်းဝႆႉႁႃႉ မၼ်းၸႂ်ႈသီ ဢၼ်ၸႃႉမိူင်းၽိူဝ်းမီးၼႆႉသေၼႃႇ ၼင်ႇၼႆသေၼႃႇ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁူႉႁႂ်ႈၼၼ်ႉၼႃႇ ၼင်ႇၼႆၼမ်ဝႃႈ မိူင်းၵၢင်မႆႈၼႆႉ ၵူဝ်လိူဝ်ၶဝ်ၵႆႈ ႁင်းၸႃႉႁပ်ႉဢွၼ်ၼႆႉသေမႃးၼႆႉ မႃးတွင်းၼႆႉ ၵူဝ် ႁင်းၸႃႉၵူဝ်မႃးၶဝ်ၵႆႈလႃႈ ပေႃးၼႃႇ ၼင်ႇဝႃႈလႃႈ ဝႃႈၼႆဝႃႈ ပိတ်းမေႃႈယႃႈၼင်ႇၼၼ်ၼမ်ဝႃႈ ပိတ်းမေႃႈယႃႈၼင်ႇၼၼ်သေ ပျေႃႇသေလႃႈ ပိတ်းမေႃႈယႃႈ ႁဝ်းမႃးၵႃႈၼႆႈဝႃႈၵႃႈၼၼ်ႉၼႃႇ ႁဝ်းလႃႈမႆႈမိူင်းၵၢင်မႆႈလႃႈ ၵေႃႈလႃႈ ၵႃႇမလေႃးၵၼႃႇမႄႈ လေႃးၽ တေႃးသ မေႃးႁ ၵႃႈလႃႈ ၵေႃႈငၢႆႈသေလႃႈ ပျေႃႇသေဢူႈၼႆႉၼႃႇ ၸူးၵႃႈမႃးလူး ၼင်ႇၼႆတႄႉတႄႉ ၼင်ႇၼႆ ပတိပူႇၸိၵႃႇၵၼ်ၼႆႉလႃႈ ဝႃႈမႆႈပဵၼ်ၼမ်ဝႃႈ ၼင်ႇၼႆသေမၼ်းၼႆႉၼႃႇ ပုရိၵႃႇတူဝ်ၵေႃႈလႃႈ မၼ်းၸဝ်ႈ မိူင်းၵၢင်မႆႈ တိုၵ်ႉၶႂ်ႈလႆႈၵႄႈဢူႈၵၼ်ၼၼ်ႉၼႃႇ ဢၵျူဝ်းၼႆႉ ၶႂ်ႈလႆႈၵႄႈမၼ်းႁဵတ်းၼၼ်ႉၼႃႇ လွင်ႈငၢႆႈၵုသူဝ်ႇၵွင်ၵျူဝ်း မၼ်းပႃးၸဝ်ႈ ႁႂ်ႈလႆႈသီႇၵႄႈႁဵတ်းသီႇပႆသီႇမႃးၼႃႇ ဢမႂ်ႇၼႃႇ မၼ်းတၼ်းၼႆႉၼႃႇ ၼင်ႇၼႆသေၼႃႇ ပုင်ႇၼႃႈၵူႈလိူင်ႇၼႃႇ ပုင်ႇမၼ်းတၢႆသေ ပုင်ႇၼႃႈၼႃႇ ၶဝ်ဝႄႈထုင်ႉထမ်ႇမတၢင်း ၶဝ်ဝႄႈလႃႈ ၼုၵ်ႉၼႃႇ ၶဝ်ဢဝ်သေ ၼမ်ႉၶီႈမႄႈဝႃႈမၼ်းၼႆႉ ဝႃႈၵေႃႈလႆႈႁႂ်ႈ ႁင်းၸႃႉပူၼ်ႉၼႃႇလႃႈ ပၼ်လႃႈ ၵၢမ်ႇၶိုၼ်ႈထိုင်မိူင်းၽီၼႆႉ ၼႆသေ ၽြႃးပဵၼ်ၸဝ်ႈမႄႈသႄႈမႃးသေ မႃးထၢမ် ၽြႃးပဵၼ်ၸဝ်ႈဢိူဝ်ႈ ပေႃးၵဝ်ငၢႆႈမႃးငႃႈသိင်ႇသုတ်းၼၼ်ႉၼႆႉ ၵွပ်ႈပိူဝ်ႈၼႆသေ ၼုၵ်ႉမၼ်းၼႃႇ ၶဝ် ၼမ်ႉမႆႈလႆႈ ဢဝ်လႆႈႁႂ်ႈၵေႃႈ ၵွပ်ႈပိူဝ်ႈၼႆသေ ႁင်းၸႃႉလႃႈ ပေႃးၵဝ်ထိုင်မိူင်းၽီၼႆႉ ႁဵတ်းႁႂ်ႈတႃႉ ၼႆသေ ၼိဝ်ၼိဝ် ၼႆသေ ၼႆ ၸဝ်ႈၽြႃးပဵၼ်ၸဝ်ႈဝႃႈ ၼိဝ် သႃႇဢႅင်ႇၼႃႇမႆႈ ႁိၼ်ၼႆႉသႂ်လႃႈ ႁိၼ်ၼႆႉသႂ်လႃႈ ၼႆၵေႃႈ ပေႃးၶီၼႆႉ ၶီၼႆႉ ဢဝ်မႃးသႂ်လႃႈ ႁႂ်ႈၼႆႉ ဢဝ်ဝႃႈၼႆႉ ၽြႃးပဵၼ်ၸဝ်ႈၵႅင်ႈၼႆႉၼႃႇ ပေႃးၵဝ်ႁင်းၼဝ်ႈသိင်ႇသုတ်းၼႆႉၵေႃႈ ၽြႃးပဵၼ်ၸဝ်ႈၼႆႉသေ ၵမ်းၼႆႉၵေႃႈ ႁဵတ်းသွင်လဵၼ်ႈငၢၼ်းသေၵႄႈ မႃးၸႂ်ႉသႃႇသၼႃႇသႂ်လႃႈၼႆႉၼႃႇ ၼႆႉသႂ်ၵႄႈ ပေႃးၼမ်ႉၶီႈမႆႈဝႅၼ်ႁႃလႃႈ ၼမ်ႉၶီႈမႆႈႁႂ်ႈဝႅၼ်ႁႃ ဝႅၼ်ယဝ်ႉ ဝႆႉထၢမ်သေၼႃႇ ဝႅၼ်ၵႃႈ ဝႅၼ်ယဝ်ႉ ဝႅၼ်ၶႃႈယဝ်ႉ ၼႆၼႃႇ ႁိၼ်ၼႆႉ မၼ်းၼႆႉၵႃႈ ႁိၼ်ၼႆႉ ၵႃႈတႂ်ႈမႆႈၼမ်ႉၵႃႈၼႆႉ ႁိၼ်ၼႆႉၼႃႇ ႁိၼ်ၼႆႉ ၽူႈသူၼမ်ႉမႆႈသေ ၼင်ႇၼႆသေၼႆႉ သင်ဝႃႈၼႆႉ ပေႃးမႂ်းၵေႃႈ မိူဝ်ႈဢူႈမိူဝ်ႈၵၢင်သေၼႆႉ ဢမ်ႇဢၼ်ဢပျတ်ႈ ဢၼ်ဝူတ်ႈၼႃႇၼႃႇၶဝ် ၼင်ႇႁိၼ်ၼင်ႇဢၼ်ၼႆႉ ဢၼ်ၼၵ်းၼႃႇၶဝ် ႁဵတ်းၵၼ်ၼႃႇ ၽႂ်ၵေႃႈလႃႈ ဢဝ်သဝ်းမၼ်းၼႆႉၼမ်ဝႃႈ ၵႃႈငရၢႆးၼႃႇ ၵႃႈၵႃႈတႂ်ႈၼႆႉ ၼင်ႇႁိၼ်ၼၼ်ႉၵေႃႈ ၼမ်ၸုမ်ႇမီးတၵႃႈ သင်ဝႃႈ ပေႃးမႃးမိူဝ်ႈဢူႈမိူဝ်ႈၵၢင်ၼႆႉ ၼင်ႇပေႃးၶီၼင်ႇဢၼ်သေ ဢၼ်ၶိုင်ဢၼ်မဝ် ဢၵျူဝ်းၼႆႉ ႁင်းႁဵတ်းၵႃႈ ၶမ်းသိၼ်ၵမ်ထမ်းသေ ၼင်ႇသတိၽႃႇဝၼႃႇသေဢူႈၵႄႈ ၼင်ႇၶီၼႆႉ ၼင်ႇဢၼ်ၼႆႉ ၼမ်မႆႈဢဝ်ၸုမ်ႇမႃးလႆႈ ၼမ်မၼ်းႁိုဝ်ၼႃႇ ၼင်ႇဝႃႈလႃႈ ႁဵတ်းၼင်ႇႁိုဝ်ၼႃႇ ၼင်ႇဝႃႈလႃႈ ၵႃႈၼိူဝ်မႆႈၼမ်မၼ်းၽူႈဢီႈတူဝ် ၼင်ႇၼႆသေၼမ်ၼႆႉ ႁႂ်ႈသေၵႄႈၶီၼႆႉ ၽူႈဢီႈဢူႈၼႆႉ ၼင်ႇၼႆသေ ပေႃးမႃးဢေႃႈၼႆႉ ဢမ်ႇဢၼ်ၼႆႉ ႁဵတ်းမႃးၵႄႈ ႁဵတ်းသေၼႆႉ သိင်ႇသုတ်းၵၼ်ၼႆႉ တၵႃႈမိူင်းၽီၼမ် တၵႃႈတီႈထွတ်ႈတီႈမႅၼ်ႈၼမ် ၼႆသေ ဝႃႈၼႆသေဝႃႈ ၶႂ်ႈႁင်းပုင်ႇၼႃႈၼေႃႈ မၼ်းၼေႃႈ လႃႈၼႆ ၶဝ်ၸဝ်ႈ ဢူဝ်း ၸႂ်ၵေႃႈ ၸႂ်ၵေႃႈယဝ်ႉ ၸႂ်ၵေႃႈယဝ်ႉ ၼႆသေ သႃႇထု သႃႇထု ဢဝ်ၵႂႃႇ။ ၼင်ႇၼႆသေ မၼ်းၼႆႉ ၼမ်မဝ်ယဝ်ႉသေ ပုရိၵႃႇတူဝ်ၵေႃႈၼႆႉ မိူဝ်ႈၸဝ်ႈမၼ်းၸင်ႇၼႆ ၸဝ်ႈဢူႈမိူင်းၵၢင်ၼႆႉ ဢမူႉၵုသူဝ်ႇၵွင်ၵျူဝ်ႈ ႁႂ်ႈသေၵႂႃႇ မၼ်းၸဝ်ႈႁဵတ်းမႃးၵႂႃႇၼႆႉ ၸွမ်းၼင်ႇဢမႂ်ႇသေ မၼ်းၸဝ်ႈတၼ်းၼႆႉ ၼႆသေ မၼ်းၼႆႉ ပီႈၼွင်ႉၺႃႇတိသူၺ်ႇမဵဝ်း လုၵ်ႈလၢၼ် တင်းမိူင်းၵေႃႈ သူၸဝ်ႈၶႃႈလႄႈ ၵႃႈၵၢၼ်ၵိပ်းပေႇႁွမ်ၼႆၼႆႉ ႁင်းၸႃႉမၼ်းၸဝ်ႈၼႆႉ လူႇတၢင်းဝၢင်းတၢၼ်းႁႂ်ႈၼႆႉ ဢၵျူဝ်းဢၼ်ၼႆႉၵေႃႈ မၼ်းၸဝ်ႈ မႆႈဢူႈၼႃႇၼေႃႈ မႃးသေ ဢၼ်ၼႆႉ သႃႇထု ဢၼုမေႃးတၼႃႇဢဝ် ၶိုၼ်းသမ်ႉ သူၸဝ်ႈတင်းမိူင်းမႆႈၵေႃႈ ဢၵျူဝ်း လွင်ႈ ပတ်ႉတႃႇၼုမေႃးတၼႃႇ ၼႆဝႃႈၼႆႉ ဢမႂ်ႇၵေႃႈ ႁႂ်ႈသေၵႂႃႇ ဢၵျူဝ်းၼႆႉ ဢၼ်ႁၵ်ႉဢၼ်ႁွမ်ၼႆႉ ယင်းၼႆႉ ၼင်ႇၼႆသေ ဢၵျူဝ်းဢၼ်ၼႆႉၵေႃႈ သူၸဝ်ႈတင်းမိူင်းမႆႈၵေႃႈ ဢႃႇယု ဝၼ်ႇၼ သုၶ ပလ ပတိပႃႇၼ ႁႂ်ႈၼႆႉ ႁူမ်ၸႃႉမႃးၵမ်ႉၵတႃႇၼႆသေ ဢၵျူဝ်းဢမျႃး ဝူၺ်ႇႁႂ်ႈမႆႈယေႃႈ။ သဗ္ဗီတိယေႃး ဝိဝจจันตุ สัพพะโรโค วินัสสะตุ มา เต ภะวัตวันตะราโย สุขี ทีฆายุโก ภะวะ อะภิวาทะนะสีลิสสะ นิจจัง วุฑฒาปะจายิโน Cattāro dhammā vaḍḍhanti, āyu vaṇṇo sukhaṃ balaṃ ti.